မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 3 လိူၼ်ထူၼ်ႈ 10 ပီၶရိတ်ႉ 2024 ပီတႆး 2118 ၼီႈ လိူၼ် 11 မႂ်ႇ 1 ၶမ်ႈ ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ သိုၵ်းမၢၼ်ႈႁၢမ်ႈဢိုတ်းလွင်ႈဢဝ်ဝႂ်ၶၢမ်ႈမိူင်း PV ဢွၵ်ႇႁဵတ်းၵၢၼ်ၼွၵ်ႈမိူင်း။ ၵူၼ်းမိူင်းလွၵ်ႉၸွၵ်ႇ ၺႃးသိုၵ်းမၢၼ်ႈၵူတ်ႇထတ်းႁႅင်း တီႈတၢင်းၶဝ်ႈဢွၵ်ႇဝဵင်း။ သိုၵ်းမၢၼ်ႈၵူတ်ႇထတ်းၵႃးလူင် ၸိူဝ်းတေၶိုၼ်ႈမိူင်းတႆး။ မၢၵ်ႇတႅၵ်ႇတီႈၶူင်ႁိူဝ်းမိၼ်ၸပၢၼ်ႇ လႄႈ ၵိုတ်းပႅတ်ႈသၢႆၵၢၼ်မိၼ် 80 ပၢႆ။ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ်တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးပွင်ႇၵႂၢမ်းလွင်ႈ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း ႁူမ်ႈၵၼ်ၵဵပ်းသိုၵ်း ၵူၼ်းၼုမ်ႇပၢင်လူင် ပၢႆႈဢွၵ်ႇမိူင်းၼမ်ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၸၢႆးယွတ်ႈၶမ်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၵဵတ်ႉလၢၼ်ႇသိုၵ်းမၢၼ်ႈ တီႈသဵၼ်ႈတၢင်းဢွၵ်ႇဝဵင်းလိူဝ်ႇ 16 လၵ်းၼၼ်ႉ ၵူတ်ႇထတ်းၵႃးလူင် ၵႃးတၢင်ႇၶူဝ်းၶွင် ဢၼ်တေၶိုၼ်ႈမိူင်းတႆး ႁၢဝ်ႈႁႅင်းဝႃႈၼႆ။ သိုၵ်းမၢၼ်ႈ ပလိၵ်ႈမၢၼ်ႈ ဢၼ်တတ်းၶၢတ်ႇၶွင်ၵိၼ်ယႅမ်ႉ ၼႂ်းၼႃႈတီႈၸုမ်းသိုၵ်းတဢၢင်း TNLA ၵုမ်းၵမ်ၼႆသေ တီႈသဵၼ်ႈတၢင်းဢွၵ်ႇဝဵင်းလိူဝ်ႇ ၵူတ်ႇထတ်းၵႃးလူင် ဢၼ်တေၶိုၼ်ႈမႃးမိူင်းတႆး မိူၼ်ၼင်ႇ ဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ မိူင်းၵုတ်ႈ လႄႈ မိူင်းမိတ်ႈ ၸဵမ်ၸိူဝ်းၼႆႉ။ ၸဝ်ႈၵႃးဢၼ်လႅၼ်ႈတၢင်းဝဵင်းလိူဝ်ႇ လႃႈသဵဝ်ႈ ၵေႃႉၼိုင်ႈလၢတ်ႈဝႃႈ ပေႃးတၢင်ႇမႃးၶွင်ၵိၼ်ယႅမ်ႉဢၼ်ႁႅင်ႈ လႄႈ ၼမ်ႉမီႈၼမ်ႉမၼ်းၼႆ သိုၵ်းမၢၼ်ႈၵူတ်ႇထတ်းႁၢဝ်ႈႁႅင်း။ လိူဝ်ၼၼ်ႉ တီႈၵဵတ်ႉလၢၼ်ႇသိုၵ်းမၢၼ်ႈၸိူဝ်းၼၼ်ႉ လႆႈပၼ်ငိုၼ်းၼမ်ႁႅင်း ၸင်ႇပၼ်လတ်းဝႃႈၼႆ။ မိူၼ်ၼႆ တီႈၵဵတ်ႉလၢၼ်ႇသိုၵ်းမၢၼ်ႈ ၼႂ်းၵႄႈၼွင်ၶဵဝ် ပၢင်ႁူးၵေႃႈ ၸဝ်ႈၵႃးလူင်ၶဝ် ၺႃးသိုၵ်းမၢၼ်ႈၵူတ်ႇထတ်းႁၢဝ်ႈႁႅင်း ႁၢမ်ႈဢိုတ်းပႃးလွင်ႈတေႃႉတၢင်ႇယႃႈယႃ လႄႈ ၶွင်ၵိၼ်ယႅမ်ႉၼမ်ႁႅင်း။ တေႃႇထိုင်ယၢမ်းလဵဝ် သဵၼ်ႈတၢင်းလူင်ၼွင်ၶဵဝ်ၼႆႉ ၵူၼ်းမိူင်းပႆႇၸၢင်ႈၵႂႃႇမႃးလႆႈ။ ၵႃးလူင်ၶဝ်ၸိူဝ်းၼႆႉ လႆႈလတ်းၵႂႃႇမႃးၸွမ်းၼႂ်းသူၼ်ဢွႆႈ။ မၢင်တီႈသမ်ႉ ယွၼ်ႉၾူၼ်တူၵ်းသေ ပဵၼ်ၵူမ်ႇပဵၼ်ဢုင် ၵႃးလူင်ၵႃးဢွၼ်ႇ ၼပ်ႉပၢၵ်ႇလမ်း ၶမ်ၵိုတ်းဝႆႉၸွမ်းတၢင်း ယႃႇၽိုတ်ႇၵိၼ်းၸႂ်။ လိူဝ်ၼၼ်ႉ မိူၼ်ၼင်ႇတီႈဝဵင်းၵုၼ်လူင် သႅၼ်ဝီ လႄႈ ၵူတ်ႉၶၢႆ ၸိူဝ်းၼႆႉၵေႃႈ ၶွင်ၵိၼ်ယႅမ်ႉၸိူဝ်းၼႆႉ ၶၼ်ပုင်ႈသုင်မႃးႁႅင်း။ ဝၢႆးလင်ၽႅၼ်ၵၢၼ်ယၢၼ်သိုၵ်း 1027 ၸုမ်းသိုၵ်းဢူၺ်းလီပွတ်းႁွင်ႇ မိူၼ်ၼင်ႇ ၸုမ်းသိုၵ်းၵူဝ်းၵၢင်ႉ MNDAA တင်း သိုၵ်းတဢၢင်း TNLA ယိုတ်းၵုမ်းလႆႈဝႆႉတင်းၼမ်။ ၵူၺ်းၵႃႈ ယွၼ်ႉသိုၵ်းမၢၼ်ႈ ၵႆႉဢဝ်ၶိူင်ႈမိၼ်မႃးပွႆႇမၢၵ်ႇလႄႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ။ မိူၼ်ၼႆ တီႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်းၵေႃႈ သိုၵ်းမၢၼ်ႈပႂ်ႉၵူတ်ႇထတ်း တီႈတၢင်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းၵႂႃႇမႃးယၢပ်ႇၽိုတ်ႇ။ ၵဵတ်ႉလၢၼ်ႇတီႈတၢင်းၶဝ်ႈဢွၵ်ႇဝဵင်းလွၵ်ႉၸွၵ်ႇၼႆႉ ပေႃးဝႃႈလုၵ်ႉၼႂ်းဝဵင်း တေဢွၵ်ႇၼွၵ်ႈဝဵင်းၼႆ ၵူတ်ႇထတ်းႁၢဝ်ႈႁႅင်း ၵူတ်ႇထတ်းပႃးမၢႆၾၢင်။ ၵူၼ်းၼုမ်ႇၸၢႆးၵေႃႉၼိုင်ႈလၢတ်ႈဝႃႈ ၸုမ်းၶဝ်ႁႃႈၵေႃႉ ၶဝ်ႈၵႂႃႇၼႂ်းဝဵင်းလွၵ်ႉၸွၵ်ႇ မိူဝ်ႈၶဝ်ၼၼ်ႉ ဢမ်ႇပေႃးၵူတ်ႇထတ်းႁႅင်း ဝၢႆးသေဢွၵ်ႇမႃးၶိုၼ်း ၵေႃႉၼိုင်ႈသမ်ႉ ဢမ်ႇပႃးမၢႆၾၢင်လႄႈ သိုၵ်းမၢၼ်ႈၵူတ်ႇထတ်းထဵတ်ႈထၢမ်ႁၢဝ်ႈႁႅင်း ယွၼ်ႉဢဝ်ဝႆႉပႃးမၢႆၾၢင် ၵူၼ်းမႃးၸွမ်းၵၼ်ဝႃႈၼႆ။ ၼႂ်းဝူင်ႈၼႆႉ သိုၵ်းမၢၼ်ႈတီႈလွၵ်ႉၸွၵ်ႇ တိူဝ်းၵူတ်ႇထတ်းမႃးႁၢဝ်ႈႁႅင်းသေဢမ်ႇၵႃး ယွၼ်းငိုၼ်းတီႈၵူၼ်းမိူင်းထႅင်ႈ။ တီႈတွင်ၶမ်း ၸႄႈဝဵင်းၼွင်ၶဵဝ် ဢၼ်မီးၼႂ်းၵႄႈၼွင်ၶဵဝ် လွၵ်ႉၸွၵ်ႇၼၼ်ႉ သိုၵ်းမၢၼ်ႈတင်းၸုမ်းႁူမ်ႈႁွမ်းသိုၵ်းတဢၢင်း TNLA ယိုဝ်းတိုၵ်းၵၼ်ဝႆႉႁၢဝ်ႈႁႅင်း။ သိုၵ်းမၢၼ်ႈလုၵ်ႉတၢင်းဝဵင်းလွၵ်ႉၸွၵ်ႇသေ ထႅမ်ႁႅင်းၵႂႃႇတင်းၼမ်။ ၼႂ်းၸႄႈဝဵင်းလွၵ်ႉၸွၵ်ႇၼၼ်ႉ သိုၵ်းတႆး RCSS SSPP ၸိူဝ်းၼႆႉၵေႃႈ တူင်ႉၼိုင်ဝႆႉ။ ၽွင်းမိူင်းတႆးပွတ်းႁွင်ႇ ထူပ်းၽေးသိုၵ်းသိူဝ် မိူင်းတႆးပွတ်းၸၢၼ်း ထူပ်းၽေးၼမ်ႉထူမ်ႈယူႇယၢမ်းလဵဝ်ၼႆႉ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸႃးၽႅၼ်ႉ တူင်ႉၼိုင်ယူႇသဝ်းၼႂ်းဝဵင်းလၢႆးၶႃႈသေ လွၵ်ႇလႅၼ်ၵိၼ်ၵူၼ်းမိူင်းႁၢဝ်ႈႁႅင်း။ ၵူၼ်းမိူင်းဝဵင်းလၢႆးၶႃႈ လၢတ်ႈဝႆႉတီႈသိုဝ်ႇၶၢဝ်ႇ DVB ဝႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းၸိူဝ်းၼႆႉ လုၵ်ႉတၢင်းမိူင်းတႆးပွတ်းႁွင်ႇသေလူင်းမႃး ၸိူဝ်းၶဝ်ၸႂ်ႉတိုဝ်းငိုၼ်းၶႄႇ လၢတ်ႈၵႂၢမ်းၶႄႇ မႃးယူႇတၢင်းဝၢၼ်ႈ ဢၼ်မီးၸဵင်ႇႁွင်ႇဝၼ်းဢွၵ်ႇ ဝဵင်းလၢႆးၶႃႈ ဝႃႈၼႆ။ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၸိူဝ်းၼႆႉ တႄႇၶဝ်ႈမႃးထိုင်ဝဵင်းလၢႆးၶႃႈ ၸဵမ်မိူဝ်ႈႁူဝ်ပီ 2024 ၼႆႉသေ ဢွၼ်ၵၼ်မႃးယူႇသဝ်းဝႆႉ တၢင်းဝၢၼ်ႈႁႆး မၢၼ်ႈပၢင်ႇ ႁူဝ်ၼမ်ႉ ၸဵမ်ၸိူဝ်းၼႆႉ။ ပိုၼ်ႉတီႈၼၼ်ႉ ပဵၼ်ပိုၼ်ႉတီႈတပ်ႉၸုမ်း 758 ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ပျီႇတူႉၸိတ်ႉ တႂ်ႈသိုၵ်းမၢၼ်ႈ ဢဝ်ႁူမ်ႇလူမ်ႈဝႆႉ ၵူၼ်းမိူင်းပိုၼ်ႉတီႈ လၢတ်ႈၼႄဝႆႉၼင်ႇၼႆ။ ဝဵင်းလၢႆးၶႃႈၼႆႉ မိူဝ်ႈၵူႈပွၵ်ႈ ပဵၼ်ဝဵင်းဢၼ်မီးလွင်ႈၵတ်းယဵၼ် ၵူၼ်းမိူင်းၵမ်ႈၼမ် ႁဵတ်းၵၢၼ်ၽုၵ်ႇသွမ်ႈ ႁႃၵိၼ်လဵင်ႉတွင်ႉ။ ၵူၺ်းၵႃႈ ယၢမ်းလဵဝ် မီးသိုၵ်းမၢၼ်ႈ ပျီႇတူႉၸိတ်ႉ SSPP ၸိူဝ်းၼႆႉ ဝႃႈၼႆသေတႃႉ ၸုမ်းလႂ်ၵေႃႈ ဢမ်ႇတီႉၺွပ်းၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉ ဢၼ်ပဵၼ်ၽေးၶဵၼ်လူင်တေႃႇၵူၼ်းမိူင်း ပႆႇႁဵတ်းၵႅင်ႈ ဢမ်ႇႁူႉဢမ်ႇႁၼ်ထႅင်ႈ ဝႃႈၼႆ။ ၸုမ်းလွၵ်ႇလႅၼ်ၵိၼ်ငိုၼ်း ၸႃးၽႅၼ်ႉၸိူဝ်းၼႆႉ ဢိင်ၼိူဝ်လူင်ပွင်ၸိုင်ႈၶႄႇ လိုပ်ႈလမ်းတီႉၺွပ်း ၸီႉသင်ႇႁႂ်ႈၸုမ်းမီးၵွင်ႈၵၢင်ႇ ၼႂ်းမိူင်းတႆး လိုပ်ႈလမ်းတီႉၺွပ်းသေ ၸိူဝ်းၶဝ်လုၵ်ႉတၢင်းလႅၼ်လိၼ်ၶႄႇ ၶၢႆႉပၢႆႈလူင်းမႃးထိုင်ဝဵင်းလၢႆးၶႃႈ။ ဝၢႆးၼၼ်ႉ လွၵ်ႇလႅၼ်ၵိၼ်ငိုၼ်းပိူၼ်ႈတၢင်းဢွၼ်ႊလၢႆႊ လွၵ်ႇလႅၼ်ၵိၼ်ၵူၼ်းတၢင်းၼုမ်ႇၾႃႉ ၵူၺ်းဢမ်ႇၵႃး ႁဵတ်းႁႂ်ႈၵူၼ်းၼုမ်ႇပိုၼ်ႉတီႈ တင်းယၢမ်ႈလႆႈၸၢတ်ႈပၢၼ်လူႉသုမ်းၸွမ်းထႅင်ႈၼႆ ၵူၼ်းမိူင်းဝဵင်းလၢႆးၶႃႈ ၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၼႂ်းဝူင်ႈဝၢင်းၼႆႉ ၾူၼ်တူၵ်းႁႃႇယႂ်ႇ ၼမ်ႉႁူၺ်ႈ ၼမ်ႉလွႆၼွင်း ႁဵတ်းႁႂ်ႈၼမ်ႉလၢဝ်းၼွင်း ထွင်ႇပတ်ႉသႂ်ႇၶူဝ်သႃးတေႃး ဢၼ်ၵေႃႇၵၢႆႇၼိူဝ်သဵၼ်ႈတၢင်းတူင်ႇလၢဝ်းလႄႈမိူင်းၵိုင်ၼၼ်ႉ လူႉၵွႆပုတ်းၶၢတ်ႇ ၵူၼ်းမိူင်းဢမ်ႇၸၢင်ႈၵႂႃႇမႃး တူင်ႈၼႃးႁိမ်းႁွမ်းၼၼ်ႉၵေႃႈ လူႉၵွႆပႃးၽွင်ႈဝႃႈၼႆ။ ဢိင်ၼိူဝ်ၶူဝ်သႃးတေႃး ႁၵ်းၵွႆၵႂႃႇၸိူင်ႉၼႆၼႆႉသေ ႁဵတ်းႁႂ်ႈသဵၼ်ႈတၢင်းဢၼ်ၵပ်းသိုပ်ႇၸိုင်ႈတႆးပွတ်းၸၢၼ်းပွတ်းႁွင်ႇ ပုတ်းၶၢတ်ႇၵႂႃႇ ၵူၼ်းမိူင်းတႆးပွတ်းႁွင်ႇၵေႃႈ ဢမ်ႇၸၢင်ႈပၢႆႈၽေးသိုၵ်းမႃးမိူင်းတႆးပွတ်းၸၢၼ်း ၵၢၼ်တေႃႉသူင်ႇၶူဝ်းၶွင်ၵေႃႈ ၵိုတ်းၶၢတ်ႇလႄႈ ၵူၼ်းပိုၼ်ႉတီႈၵေႃႈယၢပ်ႇၸႂ်။ ၵူၼ်းပိုၼ်ႉတီႈမိူင်းၵိုင်လၢတ်ႈဝႃႈ ၽွင်းသဵင်ၵွင်ႈတႅၵ်ႇ တၢင်းသီႇပေႃႉ မိူင်းၶိူဝ်း ႁူဝ်ယႃႉ ၼမ်ႉလၼ်ႈၸိူဝ်းၼႆႉ ၵူၼ်းမိူင်းတႆးပွတ်းႁွင်ႇ လႆႈပၢႆႈၽေးသိုၵ်းမႃးတၢင်းပွတ်းၸၢၼ်းၼႆ ပဵၼ်ဢၼ်ယၢပ်ႇၸႂ်ဝႆႉ ၵႃႈတၢင်ႇတၢင်းသမ်ႉၵႆ လီမႆႈၸႂ်ပႃးလွင်ႈလွတ်ႈၽေးဝႃႈၼႆ။ ပေႃးၵူၼ်းမိူင်းၵိုင်တေမိူဝ်းၼမ်ႉလၼ်ႈၵေႃႈ ၸႂ်ႉသဵၼ်ႈတၢင်းတူင်ႇလၢဝ်းၼႆႉၵမ်ႈၼမ်။ ယွၼ်ႉပိူဝ်ႈဝႃႈ သဵၼ်ႈတၢင်းဢၼ်လုၵ်ႉမိူင်းၵိုင် ၵႂႃႇတၢင်းၵေးသီးယဝ်ႉ ၸင်ႇၶိုၼ်ႈမိူင်းယႆ ဝၢၼ်ႈၸၢင်ႉ 2 ၵေးယဝ်ႉ ၸင်ႇမႃးၼမ်ႉလၼ်ႈၸိုင် ၶၢဝ်းတၢင်းယၢဝ်းၵႆ။ ပိူင်လူင်သမ်ႉပဵၼ်သဵၼ်ႈတၢင်းၸုမ်းယိပ်းၵွင်ႈၵၢင်ႇၼမ်သေ ပၢင်တိုၵ်းၸၢင်ႈပဵၼ်လႆႈၵူႈၶၢဝ်း ဢမ်ႇမီးလွင်ႈႁူမ်ႇလူမ်ႈ။ ၶူဝ်သႃးတေႃးဢၼ်ႁၵ်းၵႂႃႇၼႆႉ ယၢမ်းလဵဝ် လႆႈဢဝ်မႆႉၵၢႆႇဝႆႉသေ ၸႂ်ႉဝႆႉၸူဝ်ႈၶၢဝ်း။ ၵူၼ်းတႄႉတၢႆၵႂႃႇမႃးလႆႈယူႇသေတႃႉ လူတ်ႉၵႃးတႄႉပႆႇၸၢင်ႈၵႂႃႇမႃး။ ပီၼႆႉ လူမ်းလႅင်ႉယႃႇၵီႇႁႅင်းယႂ်ႇၽတ်ႉပဝ်ႇလႄႈ တုမ်ႉတိူဝ်ႉထိုင် 59 ၸႄႈဝဵင်း ၼႂ်းမိူင်းတႆးမိူင်းမၢၼ်ႈ။ ၵူၼ်းထူပ်းၽေးၼမ်ႉမီး 600,000 ပၢႆ၊ ၵူၼ်းလူႉတၢႆယွၼ်ႉၼမ်ႉထူမ်ႈမီးၼပ်ႉႁူဝ်ပၢၵ်ႇ။ တေႃႇထိုင်ယၢမ်းလဵဝ် မၢင်တီႈၼမ်ႉပႆႇယွမ်း တိုၵ်ႉၼွင်းယိုၼ်ႈဝႆႉလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၶၢၼ်ၸႂ်။ ၼႂ်းဝၼ်းထီႉ 2 လိူၼ်ထူၼ်ႈ 10 ၼႆႉ မၢၵ်ႇတႅၵ်ႇတီႈၶူင်ႇႁိူဝ်းမိၼ် မီႇယႃႇၸႃႇၵီႇ မိူင်းၸပၢၼ်ႇ လႆႈၵိုတ်းပႅတ်ႈသၢႆၵၢၼ်မိၼ် 80 ပၢႆဝႃႈၼႆ။ ပဵၼ်မၢၵ်ႇဢၼ်မီးၼမ်ႉၼၵ်း 500 ပွင်ႇ ၵိုတ်းၶမ်ဝႆႉၼႂ်းလိၼ် ၸဵမ်မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်ၼႆ ၸုမ်းၾၢႆႇၽဵဝ်ႈမၢၵ်ႇမႅင်း GST တပ်ႉပႂ်ႉမိူင်းၸပၢၼ်ႇ ယိုၼ်ယၼ်လၢတ်ႈဝႆႉၼင်ႇၼႆ။ မၢၵ်ႇၼၼ်ႉ ၵိုတ်းၶမ်ဝႆႉၼႂ်းသဵၼ်ႈတၢင်းတႃႈၶၢႆႉႁိူဝ်းမိၼ်သေ ပဵၼ်လွင်ႈတႅၵ်ႇၽူင်ႉၵႂႃႇႁၢဝ်ႈႁႅင်း။ လွင်ႈၵူၼ်းမၢတ်ႇၸဵပ်းလူႉတၢႆဢမ်ႇမီးသေတႃႉ သၢႆၵၢၼ်မိၼ် 80 ပၢႆတႄႉ လႆႈၵိုတ်းပႅတ်ႈၼႆယဝ်ႉ။ ၶူင်ႇႁိူဝ်းမိၼ် မီႇယႃႇၸႃႇၵီႇ ဢၼ်မီးတီႈၾၢႆႇၸၢၼ်းပွတ်းတူၵ်းမိူင်းၸပၢၼ်ႇၼၼ်ႉ တႄႇသၢင်ႈမႃးမိူဝ်ႈပီ 1943 ပဵၼ်ၶူင်ႇႁိူဝ်းမိၼ်တပ်ႉၼမ်ႉၶုၼ်ႁေႃၶမ်းၸပၢၼ်ႇ ၸႂ်ႉတိုဝ်းမႃးဝႃႈၼႆ။ ပူၼ်ႉမႃးမိူဝ်ႈပီ 2009 2021 ၼၼ်ႉၵေႃႈ ၽွင်းၸတ်းၵၢၼ်ၵေႃႇသၢင်ႈႁိမ်းၶူင်ႇႁိူဝ်းမိၼ်ၼၼ်ႉ ယၢမ်ႈထူပ်းႁၼ်ၶိူင်ႈမၢၵ်ႇမိူင်းဢမေႇရိၵၼ်ႇ ဢၼ်ၵိုတ်းဝႆႉၸဵမ်မိူဝ်ႈပၢင်တိုၵ်းၼၼ်ႉဝႃႈၼႆ။ ၼႂ်းမိူင်းၸပၢၼ်ႇၼႆႉ မၢၵ်ႇမႅင်းၸဵမ်မိူဝ်ႈပၢင်တိုၵ်းသိုၵ်းၵမ်ႇၽႃႇပွၵ်ႈသွင် ဢၼ်ပႆႇတႅၵ်ႇသေၵိုတ်းၶမ်ဝႆႉ တိုၵ်ႉၵိုတ်းယူႇတင်းၼမ်။ ၼႂ်းပီ 2023 ပီလဵဝ်ၵူၺ်း ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းၽဵဝ်ႈသိမ်းပၼ်လႆႈ မၢၵ်ႇမႅင်း 2,300 ပၢႆဝႃႈၼႆဝႆႉ။ တႄႇဢဝ်လိူၼ်ၸူႇလၢႆႇ တေႃႇထိုင်လိူၼ်သႅပ်ႇထႅမ်ႇပႃႇ ပီ 2024 ၼႂ်းၶၢဝ်းတၢင်း 3 လိူၼ် သိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇ ၼႂ်းပိုၼ်ႉတီႈသိုၵ်းၵူဝ်းၵၢင်ႉ MNDAA ၵုမ်းၵမ် ၵူၼ်းမိူင်းလူႉတၢႆဢမ်ႇယွမ်း 30 မၢတ်ႇၸဵပ်းထႅင်ႈ 90 ပၢႆဝႃႈၼႆ။ သိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇၼႆႉဝႃႈ ၼႂ်းၶၢဝ်းတၢင်း 3 လိူၼ် သိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ဝဵင်းလဝ်ႉၵၢႆႇ ႁူမ်ႈပႃးပိုၼ်ႉတီႈဢမ်ႇပဵၼ်ပၢင်တိုၵ်း ၼႂ်းၸႄႈဝဵင်းသႅၼ်ဝီၸိူဝ်းၼႆႉ ဢမ်ႇယွမ်း 25 ပွၵ်ႈ။ ဝၢႆးလင်သိုၵ်းၵူဝ်းၵၢင်ႉ ယိုတ်းလႆႈငဝ်ႈငုၼ်းတိူင်းသိုၵ်းဝဵင်းလႃႈသဵဝ်ႈ မိူဝ်ႈဝၼ်းထီႉ 3 လိူၼ်ဢေႃးၵၢတ်ႉယဝ်ႉ ၼႂ်းႁၢင်လိူၼ်သႅပ်ႇထႅမ်ႇပႃႇမႃးၼႆႉ ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇၵူႈဝၼ်း ႁဵတ်းႁႂ်ႈႁိူၼ်းယေးၵူၼ်းမိူင်း ႁူင်းႁဵၼ်း ႁူင်းႁႅမ်းလႄႈ ႁိူၼ်းတိုၵ်းၸိူဝ်းၼႆႉ လူႉၵွႆပေႃးဢမ်ႇၼပ်ႉလႆႈၼႆယဝ်ႉ။ ယွၼ်ႉသိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇ ၼႂ်းဝဵင်းလႃႈသဵဝ်ႈလႄႈ ၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈသေ လႆႈပၢႆႈၶိုၼ်းထႅင်ႈၵမ်းၼိုင်ႈ။ ၸွမ်ၸိၵ်းသိုၵ်းမၢၼ်ႈလၢတ်ႈဝႃႈ တႃႇတေယိုတ်းဢဝ်လႆႈၶိုၼ်း ပိုၼ်ႉတီႈၼႃႈလိၼ် ၸိူဝ်းလႆႈသုမ်းၵႂႃႇၼၼ်ႉ တေၶိုၼ်းတိုၵ်းတေႃးၸွမ်း ၽၢႆႇတၢင်းလိၼ်လႄႈတၢင်းၵၢင်ႁၢဝ်ၵႂႃႇ။ ဝၢႆးၼၼ်ႉၵေႃႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇ ၼႂ်းဝဵင်းလႃႈသဵဝ်ႈ သီႇပေႃႉလႄႈ ၼွင်ၶဵဝ် ၸိူဝ်းၼႆႉၵူႈဝၼ်းဝႃႈၼႆ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 10 ဝၼ်းၽတ်းၼႆႉ သိုၵ်းမၢၼ်ႈဢွၵ်ႇလိၵ်ႈႁၢမ်ႈထႅင်ႈ လွင်ႈဢဝ်ဝႂ်ၶၢမ်ႈမိူင်း L လႄႈ PV ဢွၵ်ႇၼွၵ်ႈမိူင်းသေ ၵႂႃႇႁဵတ်းၵၢၼ်ဝႃႈၼႆ။ သင်တေၵႂႃႇႁဵတ်းၵၢၼ်တီႈၼွၵ်ႈမိူင်းၼႆၸိုင် ႁႂ်ႈဢဝ်ဝႂ်ၶၢမ်ႈမိူင်းတႃႇႁဵတ်းၵၢၼ် Passport for Job PJ ဝႃႈၼႆဝႆႉ။ မၢင်ၸိူဝ်းဢဝ်ဝႂ်ၶၢမ်ႈမိူင်း L လႄႈ PV သေ ဢၢၼ်းတေၶီႇၶိူင်ႈမိၼ်ဢွၵ်ႇၼွၵ်ႈမိူင်း ၽွင်းမိူဝ်ႈၸဝ်ႈၼႃႈတီႈၵူတ်ႇထတ်း ဢမ်ႇမႅၼ်ႈၸွမ်းပိူင်ဢၼ်မၵ်းမၢႆဝႆႉၼၼ်ႉလႄႈ ဢမ်ႇပၼ်ဢွၵ်ႇၼွၵ်ႈမိူင်းၵေႃႈမီး။ ဢိင်ၼိူဝ်လွင်ႈၼႆႉ သိုၵ်းမၢၼ်ႈႁၢမ်ႈၵူၼ်း ၸိူဝ်းဝတ်းဝႂ်ဢမ်ႇမႅၼ်ႈၸွမ်းဢၼ်မၵ်းမၢႆဝႆႉဝႃႈၼႆသေတႃႉ သင်ပဵၼ်ၵူၼ်းဢၼ်ပႃးၼႂ်းသႅၼ်းပိူင်ႁဵတ်းသိုၵ်းၼႆၸိုင် ယိပ်းဝႆႉဝႂ်ၶၢမ်ႈမိူင်း PV ၵေႃႈလီ PJ ၵေႃႈယဝ်ႉ ဢမ်ႇပၼ်ဢွၵ်ႇၼွၵ်ႈမိူင်းၼႆ ၽူႈၶဝ်ႈၸုမ်းၾၢႆႇသူင်ႇႁႅင်းၵၢၼ်ၼွၵ်ႈမိူင်းၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇ BBC ၼင်ႇၼႆ။ ယူႇတီႈၸုမ်းၾၢႆႇသူင်ႇႁႅင်းၵၢၼ်ၼွၵ်ႈမိူင်းၼၼ်ႉ လႆႈသူင်ႇၵႂႃႇၵူၼ်းမိူင်းမၢၼ်ႈ ၸိူဝ်းမီးဢႃႇယုၼႂ်းၵႄႈ 18 ထိုင် 21 လႄႈ ဢႃႇယု 32 ၶိုၼ်ႈၼိူဝ်ၶဝ်ၵူၺ်းဝႃႈၼႆဝႆႉ။ ၸွမ်းၼင်ႇပိူင်ႁဵတ်းသိုၵ်း ဢၼ်သိုၵ်းမၢၼ်ႈမၵ်းမၢႆဝႆႉၼႆၸိုင် ၵူၼ်းၸၢႆးဢႃႇယုၼႂ်းၵႄႈ 18 ထိုင် 35 လႄႈ ၵူၼ်းယိင်းဢႃႇယုၼႂ်းၵႄႈ 18 ထိုင် 27 ၵူႈၵေႃႉၼႆႉ တေလႆႈႁဵတ်းသိုၵ်းဝႃႈၼႆ။ လိူဝ်ၼၼ်ႉ ႁွင်ႈၵၢၼ်ၾၢႆႇႁႅင်းၵၢၼ်တႂ်ႈသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇတိုၵ်းသူၼ်းဝႆႉပႃးဝႃႈ ၵူၼ်းမိူင်းၸိူဝ်းတေဢွၵ်ႇၼွၵ်ႈမိူင်းၵႂႃႇႁဵတ်းၵၢၼ်ၼၼ်ႉ တေလႆႈမီးပႃးဝႂ်ႁပ်ႉႁွင်းႁႅင်းၵၢၼ် OWIC လႄႈ ဝႂ်ၶၢမ်ႈမိူင်းႁဵတ်းၵၢၼ် PJ ၸဵမ်ၸိူဝ်းၼႆႉၼႆယဝ်ႉ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး Multimedia ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း ႁူမ်ႈၵၼ်ၵဵပ်းသိုၵ်း ၵူၼ်းၼုမ်ႇပၢင်လူင် ပၢႆႈဢွၵ်ႇမိူင်းၼမ် ၼႆၼၼ်ႉၶႃႈဢေႃႈ။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃး 3 ပီပၢႆၼႆႉ ၵူၼ်းမိူင်းပၢႆႈဢွၵ်ႇမိူင်း ႁူမ်ႈတုမ်ၼမ်။ ၼႂ်းၼၼ်ႉ ၵူၼ်းၼုမ်ႇၼႂ်းမိူင်းတႆးၵေႃႈ ၽၢတ်ႇယၢၼ်ႁိူၼ်းယေးၵႂႃႇ တင်းၼမ်တင်းလၢႆ။ ယွၼ်ႉပိူင်ၵဵပ်းသိုၵ်းမၢၼ်ႈၼႆႉသေ သႅၼ်းၵူၼ်းၼုမ်ႇ ယိင်ႈၶႅၼ်းဢွၵ်ႇပၢႆႈထႅင်ႈ။ ၵူၼ်းၼုမ်ႇတႃႇၸွႆႈၶႅၵ်ႇလီပၢင်ၸႃႉ ပေႃးဢမ်ႇၵိုတ်း။ တီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၼႆႉၵေႃႈ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း ၵဵပ်းသိုၵ်းလႄႈ ၵူၼ်းၼုမ်ႇႁႃတၢင်းလွတ်ႈဢွၵ်ႇ ႁင်းၽႂ်မၼ်း။ လွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸဵမ်မိူဝ်ႈသိုၵ်းမၢၼ်ႈ ဢွၵ်ႇပိူင်ၵဵပ်းသိုၵ်းၵူၼ်းမိူင်း မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2024 ၼၼ်ႉမႃး ၸုမ်းလုၵ်ႉၽိုၼ်ႉလၢႆၾၢႆႇၵေႃႈ ဢွၵ်ႇလိၵ်ႈသၢၼ်ၶတ်း ၵူၼ်းမိူင်းၵေႃႈ ဢမ်ႇႁၼ်လီၸွမ်း ဝႃႈၼၼ်သေတႃႉ ဢမ်ႇၽွင်းလိူဝ်လႆႈ ၵၢၼ်ၽွင်းငမ်းသိုၵ်းမၢၼ်ႈ။ ၸႄႈဝဵင်းမၢင်ဝဵင်းၵေႃႈ သိုၵ်းမၢၼ်ႈလူင်းၵဵပ်းၵမ်းသိုဝ်ႈ၊ မၢင်ဝဵင်းၵေႃႈ ၸုမ်းပျီႇတူႉၸိတ်ႉ လူင်းၵဵပ်းၽိုၵ်းၵၢၼ်သိုၵ်းပၼ်။ ၼႂ်းၸႄႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၼႆႉၵေႃႈ ဝၢၼ်ႈဢၼ်တိတ်းၸပ်းၵၼ်တင်းၼႃႈလိၼ် ၸုမ်းပျီႇတူႉၸိတ်ႉပဢူဝ်း PNO ၵုမ်းဝႆႉၸိူဝ်းၼၼ်ႉ ၵူၼ်းမိူင်းၺႃးႁွင်ႉၵႂႃႇၽိုၵ်းၵၢၼ်သိုၵ်း ဢမ်ႇယွမ်းသၢမ်ပွၵ်ႈယဝ်ႉ ဝႃႈၼႆ။ ယၢမ်းလဵဝ် ၵမ်ႈၼမ် ၵူၼ်းၼုမ်ႇ ဢမ်ႇႁတ်းယူႇၵိုၵ်းႁိူၼ်း ႁႃလၢႆးတၢင်းဢွၵ်ႇႁိူၼ်းၼမ် ယွၼ်ႉမီးလွင်ႈမိပ်ႇငႅၼ်းလၢႆၾၢႆႇ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ယၢပ်ႇၽိုတ်ႇ။ သိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉပဢူဝ်း PNO ၵေႃႈ ၶိုင်ၵဵပ်းသိုၵ်းယူႇတိၵ်းတိၵ်း။ မိူၼ်ၼင်ႇ တၢင်းဢိူင်ႇလွႆဢွၵ်ႇ ဝဵင်းပၢင်လူင်ၼႆႉ မီးဝႆႉပႅတ်ႇဝၢၼ်ႈ။ ၵမ်ႈၼမ် လႆႈသႂ်ႇသဵၼ်ႈၸိုဝ်ႈ တႃႇၽိုၵ်းၵၢၼ်သိုၵ်း ၼႂ်းၸုမ်းပျီႇတူႉၸိတ်ႉပဢူဝ်း။ ၼႂ်းၼၼ်ႉ ယၢမ်းလဵဝ် ၵိုတ်းဝႆႉထႅင်ႈသွင်ဝၢၼ်ႈ ပဵၼ်ဝၢၼ်ႈဢႅၼ်ႇလႄႈ ဝၢၼ်ႈလူင် ဢၼ်ပႆႇလႆႈၵႂႃႇၽိုၵ်းၵၢၼ်သိုၵ်းတၢင်းလႂ်။ ပေႃးထိုင်လိူၼ်ၼူဝ်ႇဝႅမ်ႇပႃႇၼႆႉ ငိၼ်းဝႃႈ ၸုမ်းပျီႇတူႉၸိတ်ႉပဢူဝ်း ႁိုဝ်ဢမ်ႇၼၼ် သိုၵ်းမၢၼ်ႈ တေလူင်းၵဵပ်းသိုၵ်းမႂ်ႇထႅင်ႈၼႆလႄႈ ၵူၼ်းၼုမ်ႇ ၶွင်ႈၶမ်ၸႂ် တေယူႇၵေႃႈဢမ်ႇလွတ်ႈ တေပၢႆႈၵေႃႈ သမ်ႉယၢပ်ႇတီႈယူႇတီႈသဝ်းထႅင်ႈၼႆ ၵူၼ်းၼုမ်ႇၸၢႆးပၢင်လူင် ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၼေႃႈ လၢႆတၢင်း လၢႆၽၢႆႇလၢႆတၢင်း ဝိတ်ႉငႅၼ်းမႃးႁႅင်းၼႃႇလူး။ လွင်ႈၵႂႃႇလွင်ႈမႃးတႄႉၵေႃႈ လႆႈဝႃႈ ၵပ်းၵိၼ်းဢီးၼႃႇၼေႃႈ ၵႂႃႇလႂ်မႃးလႂ်ၵေႃႈ လႆႈၽၵ်းသတိၵၼ်ဢီးၼၼ်ႉၼႃႇၼေႃႈ။ လႆႈၵၢၼ်မၢၼ်ႈ ၽႅၼ်ၵၢၼ်ၵဵပ်းသိုၵ်းႁေၽွင်ႈ ပေႃးယဝ်ႉၵေႃႈ ဢိူင်ႇတၢင်းႁဝ်းၼႆႉ မီးမူႇဝၢၼ်ႈပႅတ်ႇဝၢၼ်ႈၼႆႉ ၵိုတ်းမူႇဝၢၼ်ႈသွင် တႆးသွင်ဝၢၼ်ႈၼၼ်ႉ ဢၼ်ၶဝ်ပျီႇတူႉၸိတ်ႉ ၵိုတ်းသွင်ဝၢၼ်ႈၼႆႉလူးၼႆႉ ၵေႃႈလႆႈမၼ်းဝိတ်ႉငႅၼ်းမႃးၼၼ်ႉၼႃႇ။ လိူၼ်ထူၼ်ႈ 11 ၼႆႉယဝ်ႉၼႆ မၼ်းၵဵပ်းသိုၵ်းယဝ်ႉၼႆ ၶဝ်တႄႉ ၶဝ်တေဢမ်ႇဢၼ်သၢင်ႈပၼ် ၼႂ်း 6 ဝၼ်းၼၼ်ႉ တေဢမ်ႇဢၼ်သၢင်ႈပၼ်မၼ်း။ ၵေႃႈလႆႈဝႃႈ ၵိုတ်းဝၢၼ်ႈတႆးသွင်ဝၢၼ်ႈၼႆႉၼႆ မၼ်းမႃးယၢပ်ႇၸႂ်ၸိူင်ႉၼၼ်ၼႆလႄႈ ငဝ်းလၢႆးမၼ်းဝိတ်ႉငႅၼ်းမႃးၸိူင်ႉၼၼ်လႄႈ ပေႃးလိူၼ်ထူၼ်ႈ 11 ယဝ်ႉတႄႉၵေႃႈ ဢမ်ႇၸၢင်ႈဝႃႈၼၼ်ၼႃႇၼေႃႈ။ ၶၢဝ်းတၢင်းသိုၵ်းမၢၼ်ႈ တဵၵ်းၸႂ်ႉၵူၼ်းမိူင်း ၽိုၵ်းၵၢၼ်သိုၵ်းၼႆႉ ၵူၼ်းဝၢၼ်ႈတၢင်းဢိူင်ႇလွႆဢွၵ်ႇ ဝဵင်းပၢင်လူင် ၸႄႈတွၼ်ႈလွႆလႅမ်ၼႆႉ မိူၼ်ၼင်ႇ ဝၢၼ်ႈၵွင်းယၢဝ်း၊ ဝၢၼ်ႈႁူၺ်ႈၵဵင်၊ ဝၢၼ်ႈလွႆၸၢင်ႉ၊ ဝၢၼ်ႈၵိဝ်ႇယူမ်၊ ဝၢၼ်ႈၼွင်လႅင်၊ ဝၢၼ်ႈဢႅၼ်ႇ၊ ဝၢၼ်ႈလူင်၊ ဝၢၼ်ႈၵွင်းသၢင်း ၸိူဝ်းၼႆႉ လႆႈၸၢင်ႈၵူၼ်းၵႂႃႇတႅၼ်း ဢမ်ႇယွမ်းသၢမ်ပွၵ်ႈယဝ်ႉ။ မၢင်ဝၢၼ်ႈ လႆႈႁူမ်ႈၵၼ်ၸၢင်ႈၵႂႃႇ ၼိုင်ႈၵေႃႉလႂ် 12 သႅၼ်ပျႃး၊ မၢင်ၵေႃႉၵေႃႈ 13 သႅၼ်ပျႃး၊ ၼိုင်ႈပွၵ်ႈလႂ် လႆႈၸၢင်ႈၵႂႃႇသွင်ၵေႃႉၼႆယဝ်ႉ။ လွင်ႈၵူၼ်းၼုမ်ႇပၢႆႈဢွၵ်ႇမိူင်းၼမ်ၼႆႉ ပေႃႈမႄႈလႄႈပီႈၼွင်ႉ ၼႂ်းၼႃႈႁိူၼ်းၽႂ်မၼ်းၵေႃႈ ဢွၼ်ၵၼ်ပဵၼ်ၸႂ်ဢမ်ႇလီ။ တေဝႃႈဢမ်ႇႁႂ်ႈပၢႆႈၼႆၵေႃႈ တၢင်းလိူၵ်ႈသမ်ႉဢမ်ႇမီး။ ယူႇၼႂ်းဝၢၼ်ႈၼႂ်းဢိူင်ႇသေ ႁဵတ်းၵၢၼ်သူၼ်ႁႆႈၼႃးၵေႃႈ ဢမ်ႇလႆႈငိုၼ်းတွင်းပဵင်း ပေႃးၼင်ႇမိူဝ်ႈငဝ်းလၢႆးဝၢၼ်ႈမိူင်းၼိမ်သဝ်း။ လႆႈလူင်းတိုၼ်းၼမ်ယဝ်ႉ သမ်ႉဢမ်ႇလႆႈၼမ်ႉမျၢတ်ႈၼမ်ႉတွၼ်းၶိုၼ်း။ တႃႇလဵင်ႉလူတူၺ်းထိုင်ၼႂ်းၼႃႈႁိူၼ်းၵူၺ်းၵေႃႈ ဢမ်ႇတဵမ်ထူၼ်ႈ။ သမ်ႉလႆႈၵူဝ်ပိူင် ဢၼ်သိုၵ်းမၢၼ်ႈတမ်းဝၢင်းမႃး ဢၼ်ၼိုင်ႈယဝ်ႉဢၼ်ၼိုင်ႈထႅင်ႈၼႆ ၵူၼ်းၼုမ်ႇၸၢႆးပၢင်လူင်ၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ တႄႇဝႃႈ လုၵ်ႈၼုမ်ႇၵေႃႈ ဢမ်ႇမီးၽႂ်ၶယၼ်မိူင်းဢႃႈၼႃႇ ဝႃႈတႄႉတႄႉၵေႃႈ ႁဝ်းၵေႃႈဢမ်ႇၶယၼ်ၶႃႈ။ ၵေႃႈတႄႇဝႃႈ ၽူႈယႂ်ႇၵူၼ်းလူင်ႁဝ်း ဢၼ်ၸၢၼ်ႈမီးပၢႆးဝူၼ်ႉၼမ်ၼမ် တႄႉၼၼ်ႉၵေႃႈ ၵႄႈၶႆပၼ်ပၼ်ႁႃဢၼ်ၼႆႉလႆႈၼၼ်ႉၼႃႇ။ ၸင်ႇဝႃႈ ၵူၼ်းၼုမ်ႇၼႆႉ ယၢၼ်မိူင်းႁႅင်းၼႃႇ။ သႅၼ်းႁဝ်းၼႆႉ မၼ်းပေႃးၶႂ်ႈမီးဢႃႈ မၼ်းတေပဵၼ်လုၼ်ႈၶိုၼ်ႈမႃး 10 9 20 ၸိူင်ႉၼႆၼႃႇ တေၵိုတ်းၼႂ်းဝၢၼ်ႈႁဝ်းၼႆႉ တေၵိုတ်းႁႃႈႁူၵ်းၵေႃႉယဝ်ႉၼႃႇ ၵႂႃႇမိူင်းထႆးမူတ်းယဝ်ႉလႄႈ။ ၵမ်းၼၼ်ႉမႃးၼႆႉ ၽူႈယႂ်ႇၵူၼ်းလူင်ႁဝ်းၵေႃႈ မၼ်းမီးလၢႆးတၢင်းတႃႇတေၵႄႈဝၼ်းၼၼ်ႉၼႃႇ ဝႃႈၸိူင်ႉၼၼ်။ ဝႃႈတီႈတိုၵ်းတိုၵ်း တပ်ႉသိုၵ်းႁဝ်းမီးယူႇသွင်တပ်ႉသိုၵ်းၼႆႉ မၼ်းၵႄႈပၼ်ပၼ်ႁႃၼၼ်ႉလႄႈၼႃႇ။ ယွၼ်ႉၼၼ်လူးလႄႈ လုၵ်ႈဢွၼ်ႇၼုမ်ႇၵေႃႈ လႆႈယၢၼ်မိူင်းၵမ်ႈၼမ်ၼၼ်ႉၼႃႇ။ မိူၼ်ၼင်ႇ ၸႄႈဝဵင်းသီႇသႅင်ႇၼႆႉၵေႃႈ ၸုမ်းပျီႇတူႉၸိတ်ႉပဢူဝ်း PNO လူင်းၵဵပ်းသိုၵ်းထႅင်ႈ ၼႂ်းလိူၼ်ဢေႃးၵၢတ်ႉၼၼ်ႉ ပဵၼ်ပွၵ်ႈၵမ်းသၢမ်။ သင်ဝႃႈဢမ်ႇပၼ်ၵူၼ်းလႆႈၸိုင် လႆႈသႂ်ႇငိုၼ်းၵမ်ႉၸွႆႈပၼ် တႃႇၸႂ်ႉၸၢႆႇၼႂ်းၵၢၼ်သိုၵ်း ၼိုင်ႈႁိူၼ်းလႂ် ဢမ်ႇယွမ်း 50,000 ပျႃး ၵူၼ်းပိုၼ်ႉတီႈလၢတ်ႈၽူႈတွႆႇႁွၵ်ႈၼင်ႇၼႆ။ ပၵ်းပိူင်ဢၼ်ၵူၼ်းမိူင်းလႆႈၶဝ်ႈႁၢပ်ႇၵၢၼ်သိုၵ်းၼႆႉ ယၢမ်ႈမီးမႃးမိူဝ်ႈပီ 2010 ပၢၼ်ၸွမ်ၸိၵ်းသိုၵ်းမၢၼ်ႈတၢၼ်းသူၺ်ႇၼၼ်ႉ ထိုင်မႃးပီ 2024 ၼႆႉ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၸင်ႇၶိုင်ၽေႃႇၼမ်ႉၼႄတူဝ်ဢွၵ်ႇမႃးထႅင်ႈ ႁဵတ်းႁႂ်ႈၵူၼ်းမိူင်းၵိၼ်းၸႂ်လွင်ႈယူႇသဝ်းၵိၼ်သၢင်ႈၼႂ်းမိူင်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ တီႈဝဵင်းလၢႆးၶႃႈ မီးၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ႁၢဝ်ႈႁႅင်း။ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇ ၼႂ်းၶၢဝ်းတၢင်း 3 လိူၼ် ၵူၼ်းမိူင်းလူႉတၢႆ 30 ပၢႆ။ ၼမ်ႉလၢဝ်းၼွင်း သဵၼ်ႈတၢင်းလႆႈၶူဝ် ဢၼ်ၵေႃႇၵၢႆႇ မိူင်းတႆးပွတ်းႁွင်ႇ တင်းပွတ်းၸၢၼ်း ၶၢတ်ႇၵွႆ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။